မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၶႃႈၸဝ်ႈယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇလုၵ်ႈဝၼ်းပုတ်ႉတႁူးၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 25 ပီၼႆၶႃႈဢေႃႈ။ ႁဝ်းၶႃႈမႃးလူဢၢၼ်ႇၼႄ ႁၢႆးလၢႆႉမၼ်းဢွၼ်တၢင်းၶႃႈ။ ပီၼႆႉ ႁၢင်ႈဢမ်ႇလႆႈယူႇ ဢမ်ႇလႆႈသဝ်းသေပွၵ်ႈ၊ တေလႆႈသုၵ်ႉယုင်ႈၸွမ်းၵၢၼ်ငၢၼ်း ဢၼ်ၼိုင်ႈယဝ်ႉဢၼ်ၼိုင်ႈသေ ႁိူဝ်ႉမွႆႈဝႆႉယူႇ။ တၢင်းပဵၼ်တၢင်းပဵၼ်လူမ်း ႁူႉယူႇဝႃႈဢမ်ႇၶူပ်း သမ်ႉလမ်ႁူလမ်တႃ ႁဵတ်းၵႂႃႇတိၵ်းတိၵ်းလႄႈ လႆႈႁိူဝ်ႉမွႆႈလၢႆလၢႆသေ ဢမ်ႇမီးၽွၼ်းလီသင်ဝႆႉ။ တၢင်းပဵၼ်တၢင်းပဵၼ် ဢႅင်ႈၸဵပ်းဢႅင်ႈၶိုၼ်ႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၵူၼ်းၵိူတ်ႇလုၵ်ႈဝၼ်းပုတ်ႉတႁူးၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလီယူႇၼႂ်းပုတ်ႉတႁူးၶိုၼ်းလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ တၢင်းပဵၼ်ၶဵဝ်ႈၸဵပ်းၶဵဝ်ႈၶိုၼ်ႈ ၸၢင်ႈၵိုင်ႉၵၢင်ႉ လႆႈႁွတ်ႈၵႂႃႇထိုင်ၶၢဝ်းတၢင်းဢၼ်ဢမ်ႇယၢမ်ႈႁွတ်ႈထိုင်ၸိူဝ်းၼၼ်ႉ။ ၼႂ်းပီႈၼွင်ႉၸၢဝ်းၶိူဝ်းႁဝ်း ဢၼ်ဢႃႇယုယႂ်ႇသေ ဢမ်ႇထုၵ်ႇၵၼ်တင်းႁဝ်းၸိူဝ်းၼၼ်ႉ ၸၢင်ႈလုၵ်ႉတီႈၼႂ်းႁဝ်းဢွၵ်ႇၵႂႃႇယူႇၸွမ်း ၵေႃႉဢၼ်ဢမ်ႇမႅၼ်ႈၵၼ်တင်းႁဝ်းၼၼ်ႉ။ သင်မီးၼႃႈႁိူၼ်း ၸၢင်ႈၵႆႉထဵင်မေႃးၵၼ်ဢိတ်းဢီႈယူႇ။ ဢသၢၵ်ႈလဵၵ်ႉၼွႆႉသေ ၸႂ်ၵမ်ႇမၵုင်ႇ ၸၢင်ႈမူတ်းသဵင်ႈဝႆႉယူႇ။ ၸၢင်ႈလႆႈပၢႆးပိင်ႇၺႃႇတၢင်းမေႃဢၼ်ၼိုင်ႈ ပဵၼ်ပိင်ႇၺႃႇဢၼ်ထူးဝႆႉ၊ ငိုၼ်းတွင်းၵေႃႈ ၸၢင်ႈဢွၵ်ႇၼမ်သုမ်းၼမ်ဝႆႉ။ ပေႃးလႆႈထိုင်တီႈၶၢႆၶိူင်ႈၶူဝ်းလဵင်းၼႂ်းႁိူၼ်းယေး ၸဵမ်ၸိူဝ်းၼႆႉလူးၵွၼ်ႇ။ ၵိၼ်တၢင်းၵိၼ်သင်ၵေႃႈ သူပ်းတေၸၢင်သေ ၵိၼ်ဢမ်ႇဝၢၼ်။ ပိူၼ်ႈၸၢင်ႈဢဝ်တၢင်းမေႃဢတၢတ်ႈ ၽိူဝ်ႉၽီၵႅမ်ႇ ဢမ်ႇလီၼိူဝ်ႁဝ်း။ ဢမ်ႇထၢင်ႇသေ ၸၢင်ႈလႆႈထူပ်းဢမူႉၶိုၼ်ႈလုမ်းၶိုၼ်ႈၸၢႆး၊ ၸၢင်ႈလႆႈထူပ်းလွင်ႈသုၵ်ႉယုင်ႈပၼ်ႁႃ ပျႅတ်ႉသၼႃႇသေပိူင်ပိူင်ယူႇ။ ယွၼ်ႉၵူၼ်းဢမ်ႇၼႃႇလူဝ်ႇႁဝ်းၸိူဝ်းၼၼ်ႉလႄႈ ၸၢင်ႈတိူဝ်ႉၶိုၵ်ႉၼႃႈၵၢၼ်ႁဝ်းဝႆႉ။ ၵူၼ်းႁဵတ်းၵၢၼ်ၸွမ်းၵၼ်ၵေႃႈ ၸၢင်ႈတႅၵ်ႇယၢႆႈၼိူဝ်ၵၼ်သေ ပၢႆးယူႇလီၵေႃႈ ၸၢင်ႈယုပ်ႈယွမ်းလူင်းယူႇယဝ်ႉ။ ငိုၼ်းဢၼ်လူဝ်ႇပၼ်ပိူၼ်ႈၸိူဝ်းၼၼ်ႉ တေလႆႈပၼ်ၵမ်းလဵဝ်သေ ငိုၼ်းဢၼ်လူဝ်ႇလႆႈတီႈပိူၼ်ႈၸိူဝ်းၼၼ်ႉတႄႉ တေဢမ်ႇလႆႈသေ ၸိူင်ႉႁိုင်ဝႆႉယူႇ။ တေၶဝ်ႈၸႂ်ၼႂ်းၼႃႈၵၢၼ်ဢေႇမၢင်မႃး၊ ၼႂ်းၼႃႈၵၢၼ်ၵေႃႈ ၸၢင်ႈမီးလွင်ႈသုၵ်ႉယုင်ႈပၼ်ႁႃပျႅတ်ႉသၼႃႇယူႇ။ တီႈႁိမ်းႁိူၼ်းၸဝ်ႈၵဝ်ႇယူႇၼၼ်ႉ ၸၢင်ႈမီးဢသုၽၵူၼ်းတၢႆယူႇ။ ပေႃးမီးၸိုင် ထူဝ်းပၼ်ထီႇတူဝ်ႈတႄႇႁႃၼၼ်ႉတႃႉ ၸၢင်ႈပွၵ်ႉထီႇသူးလၢပ်ႈလူင်ယူႇ။ ပီၼႆႉ ႁၢင်ႈဢမ်ႇလႆႈယူႇ ဢမ်ႇလႆႈသဝ်းသေပွၵ်ႈ၊ ၸၢင်ႈလႆႈသုၵ်ႉယုင်ႈၸွမ်းၵၢၼ်ငၢၼ်း ဢၼ်ၼိုင်ႈယဝ်ႉဢၼ်ၼိုင်ႈသေ ႁိူဝ်ႉမွႆႈယူႇယဝ်ႉ။ ၸၢင်ႈပဵၼ်တၢင်းပဵၼ်လူမ်း ႁူႉယူႇမၼ်းဢမ်ႇၶူပ်း သမ်ႉလမ်ႁူလမ်တႃ ႁဵတ်းၵႂႃႇတိၵ်းတိၵ်းလႄႈ လႆႈႁိူဝ်ႉမွႆႈလၢႆလၢႆသေ ၸၢင်ႈဢမ်ႇမီးၽွၼ်းလီသင်ဝႆႉယူႇ။ ၸၢင်ႈပဵၼ်တၢင်းပဵၼ် ဢႅဝ်ၶိုၼ်ႈ ဢႅဝ်ၸဵပ်း ၸဵမ်ၸိူဝ်းၼႆႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 6570။ တူဝ်မႄႈလိၵ်ႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ပ ၽ မ တ ထ ၼ ယ တ လ။ ဝၼ်းသိၼ်ဝၼ်းထမ်း ၵိၼ်ပၼ်ဢသၢၵ်ႈလွတ်ႈတႃႉ။ ဝၼ်းသၼေႇ ဢဝ်ၶဝ်ႈၽၵ်းသွမ်း သႂ်ႇၼႂ်းၵျၢင်ႉႁႃႈၸၼ်ႉသေ သူင်ႇပၼ်ၵျွင်းမုၼ်ၸဝ်ႈ ဢၼ်ၸမ်ႁိူၼ်းႁဝ်းၼၼ်ႉတႃႉ။ ပေႃးလႆႈႁဵတ်းၼၼ်ယဝ်ႉ ၽွၼ်းလီမၼ်းတေထူပ်းမိူၼ်ၼင်ႇ ပႃႈတႂ်ႈႁေႃးလၢတ်ႈဝႆႉၼင်ႇၼႆ။ ပီၼႆႉ ယွၼ်ႉၸူဝ်ႈလုၵ်ႈၼိုင်ႈ ႁေႃးဝႆႉဢၼ်လီယူႇလႄႈ ဢမ်ႇပေႃးလႆႈၸႂ်လဵၵ်ႉၼင်ႇၵဝ်ႇ ႁေႃးဝႆႉၸိူင်ႉႁိုဝ်ၼႆၸိုင် ၵူၼ်းႁၵ်ႉၵူၼ်းပႅင်းတေၼမ် ၸၢင်ႈလႆႈဢွၵ်ႇၶၢဝ်းတၢင်းမူၼ်ႈသိူဝ်း၊ ၶမ်းတေၶဝ်ႈ မဵၵ်ႉသူၺ်ႇဢူၺ်းလီတေၼမ် ၸၢင်ႈလႆႈဢွၵ်ႇၶၢဝ်းတၢင်းဝႆႈၽြႃး။ သင်ဝႆႉၸႂ်ယႂ်ႇၸႂ်ယၢဝ်းသေ ႁဵတ်းသၢင်ႈၵႂႃႇၸိုင် ပၢႆးမၢၵ်ႈမီးတေဢမ်ႇထိုင်တီႈႁၢင်ႈႁၢႆႉၼင်ႇၵဝ်ႇ။ ၸၢင်ႈတိူဝ်ႉထီႇ ၸၢင်ႈလႆႈၶူဝ်းပွႆႇဢမူၺ်ႇ ငိုၼ်းတွင်းၵေႃႈ ၸၢင်ႈလႆႈၼမ် ၶိူင်ႈၶူဝ်းဢၼ်ဢမ်ႇယၢမ်ႈမီးၸိူဝ်းၼၼ်ႉၵေႃႈ တေမီးမႃးယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်မႃးတီႈၼႂ်းပပ်ႉ သြႃႇထီးမၼ်းသူး တႅမ်ႈဝႆႉၼႆၶႃႈဢေႃႈ။ ပေႇတၢင်ႇႁေႃးတၵ်ႉဝႆႉ ၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။